ဢိူဝ်ႈ ၵိၼ်ၼႃႈ၊ မၼ်းၵိၼ်သင်ၵေႃႈ ၶႂ်ႈၵိၼ်ၼၼ်ႉၼႃႇ မႃးႁူႉ။ ဢိူဝ်ႈ ၵိၼ်ၵၼ်လႄႈ။ တႃႇပီႈႁဝ်းၵိၼ်ၶဝ်ႈဢႃႈ ၼွင်ႉတွင်ႉမႆႈဢႃႈ။ ဢိူဝ်ႈ ၵမ်း ၼေႃႈ ပီႈသၢၼ်းထူဝ်းမႃးၼႆႉ။ ဢိူဝ်ႈ ႁႄႇလူဝ်ႇ ပီႈသၢၼ်း။ ဢိူဝ်ႈ ႁႄႇလူဝ်ႇ ယုမ်ႇ၊ ငိုၼ်းတႃႇလိူၼ်ၼႆႉၵေႃႈ ဢူၼ်းမၼ်းၶိုၼ်းၼႃႇ။ ဢေႃႈ ၸူမ်းမႃး ၸူမ်းမႃး ပီႈသၢၼ်းဢိူၺ်း။ ၵဝ်ၵေႃႈ လူဝ်ႇၸူမ်းၶိုၼ်းဢႃႈ တီႈၶိုၼ်းၸွႆႈလုမ်းလႃးပေႃႈပၼ်ၼႃႇ။ ဢိူဝ်ႈ ပေႃႈယူႇၼၼ်ႉၼၼ်ႉၵေႃႈ ယွၼ်းဢုပ်ႇၸွႆႈၵမ်းလူး။ ပေႃႈ ပီႈသၢၼ်းတေဢုပ်ႇၸွမ်းဢႃႈ၊ တေပေႃႈလၢတ်ႈလီလီၼႃႈ၊ လၢတ်ႈလီတႄႉ ဢိုပ်းၶဝ်ႈမႃးႁူႉ။ ႁႄႇလူဝ်ႇ လုၵ်ႈသၢၼ်း။ ဢိူဝ်ႈ ႁႄႇလူဝ်ႇ ပေႃႈ၊ ပဵၼ်ႁိုဝ်ၶႃႈ ၽွင်ႈပေႃႈ၊ ၸွင်ႇယူႇလီဢႃႈ။ ဢိူဝ်ႈ ယူႇလီဢိူဝ်ႈလုၵ်ႈ၊ ငိုၼ်းတီႈလုၵ်ႈသူင်ႇမႃးၵေႃႈ ပေႃႈလႆႈႁပ်ႉဢႃႈၼႃႈ၊ ယႃႇၼွင်ႇတႃႉပေႃႈၼႃႈ။ သီၼူၼ်းၵပ်း ဢီႈယုမ်ႇ လုမ်းလႃးပေႃႈလီၼႃႈ။ ဢေႃႈ ပေႃးပေႃႈယူႇလီယူႇၵေႃႈ ၶႃႈၸူမ်းဢႃႈ။ ဢိူဝ်ႈ ပေႃးပေႃႈၶႂ်ႈၵိၼ်သင်ၵေႃႈ ၸႂ်ႈယုမ်ႇၶႃႈ သီၼူၼ်းၵေႃႈ သိုဝ်ႉမႃးလူးၼႃႈ။ ၶႃႈယွၼ်းဢုပ်ႇၸွမ်း ယုမ်ႇၼၼ်ႉၵမ်းၶႃႈလူး။ ဢိူဝ်ႈ ႁႄႇလူဝ်ႇ ပီႈဢၢႆႈ။ ႁႄႇလူဝ်ႇ ယုမ်ႇ၊ ၶႅၵ်ႇၼႆႉ ၵၢၼ်ပီႈသုၵ်ႉသၵ်ႉၼႃႇမေႃႈ၊ ပီႈဢမ်ႇလႆႈမိူဝ်းတူၺ်းပေႃႈဢိတ်းဢႃႈ။ ပေႃးၶၢတ်ႇဢီႈသင် ငိုၼ်းပေႃးၼႆၵေႃႈ လၢတ်ႈပီႈလႆႈတႃႇသေႇၼႃႈ။ ဢေႃႈ ၸူမ်းမႃး ပီႈဢၢႆႈဢိူၺ်း၊ ပီႈဢမ်ႇလူဝ်ႇၼွင်ႇတႃႉ၊ ၶႂ်ႈတင်းသီၼူၼ်းၼႆႉ လုမ်းလႃးပေႃႈလီၼႃႇ။ ဢလူဝ်း သီၼူၼ်းၵေႃႈ ၵႆႉၵႂႃႇသိုဝ်ႉၶွင်လီလီမႃး ပေႃႈၵိၼ်ၼႃႇ ပီႈဢၢႆႈ။ ဢလူဝ်း မိူဝ်ႈလဵဝ်တႄႉ ပေႃႈၼႆႉ ပေႉၸႂ်ဝႃႈ ၼၢဝ်ထၢင်ႇသိူဝ်ႈဢုမ်ႈၼမ်ႉၶိုၼ်ႈလွႆဝႃႈ ပီႈဢၢႆႈ မႃးႁၼ်လူး။ ၼႆၵေႃႈဝႃႈ ပီႈသၢၼ်း ၶႃႈလူဝ်ႇၵႂႃႇသိုဝ်ႉၶွင်မႃးပၼ်ဢူၺ်းၵိၼ်ၼၼ်ႉၼႃႇ၊ တူၺ်းလႆႈဝႃႈ ယၢပ်ႇတွင်ႉမႆႈၼႃႇဝႃႈ။ ဢဝ်ၵိၼ်ၶဝ်ႈလႃႈ။ ယၢၵ်ႇတူၺ်းသင်ဢႃႈ။ သႂ်ႇ သႂ်ႇ ၶႃႈ။ ႁဝ်းသိုဝ်ႉလႄႈမႃးလၢႆလၢႆ မၼ်းလႆႈၽၵ်းၼႆႉ ၼမ်ၼႆႉၼႃႇ။ ၵိၼ် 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 ၼိုင်ႈ ပုၼ်ႈၸႂ်ၵၼ်ၼေႃႈ။ ယုမ်ႇ လုၵ်ႈ ပေႃႈတွင်ႉမႆႈၶဝ်ႈ ယွၼ်းၶဝ်ႈဢိတ်းၼိုင်ႈ။ ၼၼ်ႉ တၵ်းပၼ်ၼႆၼေႃႈ။ ပီႈဢမ်ႇႁၼ်ၼၼ်ႉၼႆ ၼွင်ႉတေၵိၼ်ၶဝ်ႈၼႃႇ။ တၵ်းပၼ်ၼႆလႃႈ။ တေလႆႈၵႆၵႆၵႆ တုၵ်ႉၶမ်ႁူၶမ်တႃၼႆႉ မဵၼ်ၵေႃႈမဵၼ် ၵိၼ်ၶဝ်ႈပေႃးတေဢမ်ႇလူင်းဢဝ်မႃး။ သႂ်ႇပၼ်ၼႆလူး။ ဢေး ယႃႇပေသႂ်ႇမူးလူး၊ သႂ်ႇၼမ်ႉၵေႃႈပေႃး။ ၼွင်ႉၶူႇၼႃႇ။ ၵူၼ်းပေႃးထဝ်ႈၵိၼ်ၵႃႈၼႆႉပေႃးဢႃႈ၊ ၵၢၼ်ငၢၼ်းဢဝ်ဢမ်ႇႁႅင်းႁဵတ်းသင်။ တူၺ်းၼႃႈႁဵတ်းသင်ဢႃႈ၊ တေၵိၼ်ဢမ်ႇၵိၼ်ၼၼ်ႉၼႆႉ။ လႆႈၶဝ်ႈဢႃႈ ၵိၼ်လႄႈ။ ၸုၵ်းငိူင်ႉႁႅင်းလႃႈႁမ်ႉ။ ႁေး ၽႂ်ပၼ်ၼင်ႈဝႅင်းမူႇၶဝ်ႈၸွမ်းႁဝ်းၼႆႉ။ ပုၼ်ႉ ပုၼ်ႉ တိၼ်ၶူဝ်လႆပုၼ်ႉၼႆႉ တီႈၵေႃႈပေႃႈႁဝ်း ၵႂႃႇလႄႈ။ ၵိၼ် ၵိၼ်ၼႃႇၼေႃႈ။ ဢလူဝ်း မူတိၼ်ယႂ်ႇယႂ်ႇၼေႃႈ၊ သိုဝ်ႉလႄႈၼႆႉမႃး။ ၵိၼ်ၼႃႇ ၵိၼ်ၼႃႇၼေႃႈ။ ဢိူဝ်ႈ ပေႃႈလဵင်ႉ ၶႃႈဝႃႈတႄႉ ၶႅၵ်ႇၼႆႉ ၵၢၼ်ငၢၼ်းႁဝ်းၵေႃႈ ဢမ်ႇပေႃးၶႂ်ႈသုၵ်ႉသၵ်ႉၵႃႈႁိုဝ်။ ပေႃႈလဵင်ႉၵေႃႈ ထဝ်ႈမႃးၵူႈဝၼ်းၵူႈဝၼ်းၼေႃႈ။ ၶႃႈဝႃႈတႄႉ ပေႃႈလဵင်ႉမိူဝ်းၸႂ်ႉဢိတ်းလီၶႃႈ။ ပေႃးမိူဝ်ႈဝၼ်းၼၼ်ႉၵေႃႈ ၵေႃႈပေႃးၸႂ်ထိုင်ပေႃႈၵေႃႈမႃး ပီပၢႆၼႆႉၼေႃႈ လႆႈမိူဝ်းၸႂ်ႉဢိတ်း။ ပေႃးၼၼ် ႁဝ်းမိူဝ်းၵႆႁိူၼ်းပေႃႈလဵင်ႉၼေႃႈ။ ဢိူဝ်ႈ ဢိူဝ်ႈ ၵႂႃႇလႄႈ။ တူၺ်းသင်ဢႃႈ ထဝ်ႈၼႃႇ။ ၼူၼ်း သမ်ႉမႃးၼႃႇၵႂႃႇ။ ပီႈသၢၼ်း ပီႈသၢၼ်း မႃးလႆႈတီႈလႂ်ၼႆႉ။ သၢၼ်း လုၵ်ႈ လုၵ်ႈမႃးလႆႈတီႈလႂ်ၼႆႉ။ လုၵ်ႈ ယႃႇႁဵတ်းၼၼ် လုၵ်ႈႁဵတ်းသင်။ ပေႃႈ လုၵ်ႈၵၼ်ႇတေႃးလႃႈ တီႈလုၵ်ႈပဵၼ်လုၵ်ႈတီႈဢမ်ႇလီဢႃႈ။ ဢၢႆႈယုမ်ႉ ဢၢႆႈလုၵ်ႈပႅတ်ႈလၢႆ ဢၢႆႈလုၵ်ႈဢမ်ႇႁူႉၸၵ်းၵုင်ႇမုၼ်ပေႃႈ မႃးႁဵတ်းမဵဝ်းၼႆလႆႈႁိုဝ်ၼႆ။ လုၵ်ႉၵႂႃႇပေႃႈ။ ၵဝ်ၵၢၼ်ႉၶတ်းၸႂ်ႁဵတ်းၵၢၼ်ၼႆႉ သူင်ႇငိုၼ်းမႃးပၼ်ၶိူဝ်းၵူႈလိူၼ်ၵူႈလိူၼ်ၼႆႉ ၵွပ်ႈႁႂ်ႈၶိူဝ်းလုမ်းလႃးပေႃႈႁဝ်း။ ယွၼ်ႉၼႆႁႃႉ ၶိူဝ်းလုမ်းလႃးၼႆႉ ဢၼ်ၶိူဝ်းလၢတ်ႈဝႃႈ ပေႃႈႁဝ်းၵိၼ်ဢိမ်ႇၼွၼ်းဢုၼ်ႇၼၼ်ႉ ၵဝ်ဝႃႈၶိူဝ်းၵေႃႈယဝ်ႉ ၵိၼ်ဢိမ်ႇၼွၼ်းဢုၼ်ႇၼႆႉ။ မႃးဝူၼ်ႉတူၺ်းလူး တီႈမိူဝ်ႈမႄႈႁဝ်းတၢႆၵႂႃႇၼၼ်ႉၼႃႇ ပေႃႈႁဝ်းၶၢမ်ႇတုၵ်ႉၶၢမ်ႇယၢပ်ႇ လဵင်ႉႁႃးမႃးမိူၼ်ႁိုဝ် လုမ်းလႃးႁႃးလီမိူၼ်ႁိုဝ် ယဝ်ႉဢၼ်ၼႆႉႁႃႉ မႂ်းတွပ်ႇတႅၼ်းၵုင်ႇမုၼ်ပေႃႈၼႆႉ မႂ်းၼႆႉပဵၼ်ၵူၼ်းမဵဝ်းႁိုဝ်ဝႆႉယုမ်ႉ ၼႂ်းၸႂ်မႂ်းၼႃႇ မၼ်းပဵၼ်ႁိုဝ်ဝႆႉဝႃႈႁႃႉ မၼ်းပဵၼ်ႁိုဝ်ဝႆႉ။ ပေႃႈ ပေႃႈယူႇၵႃႈၼႆႈ ပေႃႈတုၵ်ႉၶၼႃႇ။ ႁဵတ်းသင်ၶႃႈ ထူဝ်းႁႃပေႃႈၵူႈပွၵ်ႈဢႃႈ။ ပေႃႈဢမ်ႇလၢတ်ႈၶႃႈလႃႇ။ ဢၢႆႈလုၵ်ႈပႅတ်ႈလၢႆၼႆႉ မၼ်းႁဵတ်းႁိုဝ်တီႈပေႃႈၽွင်ႈဢႃႈ။ ၶႃႈၵၼ်ႇတေႃးလႃႈပေႃႈ။ ပေႃႈၵေႃႈယူႇၸွမ်းႁဝ်းလႃႈ။ ၵမ်းၶႃႈတေလုမ်းလႃးပေႃႈဝႆႉ။ ဢၢႆႈယုမ်ႉ မႂ်းတွင်းဝႆႉၼႃႇ။ ဝၼ်းၼႆႉ မႂ်းႁဵတ်းႁိုဝ်တင်းပေႃႈဢႃႈ။ ဝၼ်းၼႃႈ ပေႃးၶိူဝ်းမီးလုၵ်ႈမႃး လုၵ်ႈၶိူဝ်းတေတွပ်ႇတႅၼ်းၶိူဝ်းဝၼ်းၼႆႉဢႃႈ။ တွင်းဝႆႉ။ ၵႂႃႇလႃႈပေႃႈ။ ၵမ်းၶႃႈတေလုမ်းလႃးပေႃႈၵေႃႈၵႃႈ။ ၵမ်းၵၼ်လုၵ်ႈသၢၼ်။ ယုမ်ႉ လုၵ်ႈ ၵွၼ်ႇပေႃႈတေၵႂႃႇ ပေႃႈမီးငိုၼ်း ႁႂ်ႈဝႆႉဢိတ်းၼိုင်ႈ တီႈပေႃႈလႆႈၵဵပ်းႁွမ်တွမ်ၸူးမႃး လၢႆပီယဝ်ႉ။ ပေႃႈၽၢၵ်ႇပၼ်လုၵ်ႈၼႃႈ။ လုမ်းလႃးတူဝ်လုၵ်ႈၽွင်ႈၼႃႈ လုၵ်ႈဢိူၺ်း။ ပေႃႈၵႂႃႇယဝ်ႉၼႃႈ လုၵ်ႈၼႃႈ။ ၶီႇၵၼ်မႃးႁႃႉ။ ၶႃႈတေဢူၼ်းငိုၼ်းႁႃႉ။ ပီႈသၢၼ်ၵေႃႈ ၵႅၵ်ႉၵႅၵ်ႉ တေမႃးၵေႃႈ ဢမ်ႇလၢတ်ႈပိူၼ်ႈ။ ၶဝ်ႈမႃးလႄႈ ပႂ်ႉသင်လႃႇ။